ပုၼ်ႈၸႃႇလႄႈၵဝ်ၶႃႈ တွၼ်ႈ 9။ ၶၢဝ်းယၢမ်းသႅင်လႅင် ပိူင်သွင်ႇႁိူၵ်ႈ။ မိူဝ်ႈၶၢဝ်းတၢင်းပီ 1991 92 ၸိူဝ်းၼၼ်ႉ ပဵၼ်ပၢၼ်သႅင်လႅင်မိူင်းသူႈႁိူင်းၼၼ်ႉယဝ်ႉ။ သႅင်လႅင်ဢၼ်ဢွၵ်ႇတၢင်းမိူင်းသူႈ ၸႄႈတွၼ်ႈလွႆလႅမ်ၼၼ်ႉ သင်ဝႃႈပၼ်ႁႅင်းၾႆးႁႂ်ႈထုၵ်ႇမႅၼ်ႈသေ ၸွႆးဢဝ်ၼႆ လႆႈမႃးသႅင်လႅင်သီလိူတ်ႈၵႃႈၵႄႇ ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇယၢမ်ႈလႆႈႁူႉမႃးသေပွၵ်ႈ။ ပိုၼ်ႉတီႈမိူင်းသူႈဢၼ်ဝႃႈၼႆႉ သၢႆသိုၵ်းတပ်ႉသိုၵ်းမိူင်းတႆး MTA ထဝ်ႈၵႂႃႇထဝ်ႈမႃး ယၢမ်ႈပၵ်းသဝ်းမႃးယူႇ။ မိူဝ်ႈၼၼ်ႉ ပိူၼ်ႈဢွၼ်ႁူႉၸၵ်းဝႃႈ ပဵၼ်မၢၵ်ႇႁိၼ်သၢႆးလႅင်ဢွၼ်ႇဢိတ်းၼႆၵူၺ်း။ ဝၢႆးလင်လႆႈႁူႉဝႃႈ မၢၵ်ႇႁိၼ်လႅင်ဢွၼ်ႇၸိူဝ်းၼႆႉ မီးၵႃႈမီးၶၼ်ယဝ်ႉ ၸဝ်ႈၶုၼ်သႃႇၸတ်းၵၢၼ်မႃး ၽၢႆႇၼိုင်ႈတၢင်းၼိုင်ႈ ၼင်ႇႁိုဝ်တေပဵၼ်ငိုၼ်းၶဝ်ႈတႃႇ MTA ၼႆ ၵဵပ်းၶွၼ်ႇတီႈပေႃႈလဵင်ႉမေႃသႅင်ၶဝ် ပၼ်တၢင်းႁူႉႁႂ်ႈၶဝ်မႃးသႂ်ႇၶွၼ်ႇ ၼင်ႇႁိုဝ်သႅင်ၸိူဝ်းဢဝ်လူင်းမႃးတၢင်းမႄႈႁွင်ႈသွၼ်မိူင်းထႆးၼၼ်ႉ ႁႂ်ႈမႃးၶွၼ်ႈၵၼ်လႆႈတီႈလဵဝ် ပိုတ်ႇၽုၺ်ႇၵၢတ်ႇသႅင်လႅင် တီႈပၢင်ႇလဵၼ်ႈမၢၵ်ႇၼင်ႁူဝ်မိူင်း ႁႃတၢင်းတႃႇတေလႆႈၸၢၵ်ႈၶုတ်းသႅင်လႄႈ တႃႇၵေႃႇသၢင်ႈႁူင်းငၢၼ်းသူၺ်းသႅင်ၸိူဝ်းၼႆႉ။ ဝၢႆးလင်ၼၼ်ႉ ၶတ်းၸႂ်ပွင်ပဵၼ်လႆႈ ပေႃးလႆႈမီးမႃး ႁူင်းငၢၼ်းသူၺ်းသႅင်သွင်လင်တီႈမိူင်းမႂ်ႇ။ ႁူင်းငၢၼ်းလင်ၼိုင်ႈၼၼ်ႉ ပီႈၼၢင်းလူင်ၵေႃႉပဵၼ်လုၵ်ႈယိင်းလူင်ၸဝ်ႈၶုၼ်သႃႇတင်း တွၵ်ႉတႃႇၸၢႆးယီႈသႅင်လႆႈၵုမ်းၵမ်။ တီႈႁူင်းငၢၼ်းၼၼ်ႉ ဢဝ်သႅင်လိူင်ၸိူဝ်းၼၼ်ႉ ႁၢင်းၾႆးသေ လႅၵ်ႈလၢႆႈႁဵတ်းလႆႈ ႁႂ်ႈပေႃးပဵၼ်မႃးသႅင်လီယူႇယဝ်ႉ။ ႁူင်းငၢၼ်းထႅင်ႈလင်ၼိုင်ႈသမ်ႉ လႆႈဢဝ်တၢင်းၸွႆႈထႅမ်ၽူႈလူင်ႉလႅၼ်ႇတၢင်းမိူင်းထႆးၶဝ်သေ ၵေႃႇသၢင်ႈဝႆႉ။ ပီႈၶိူဝ်းလိူၼ်ၵေႃႉလူင်းႁူင်းမုၼ်းလႅင်း ယွတ်ႈတိတ်ႉၸီး ၸႄႈၵႅင်းၸုပ်ႈတီႈ 17 တင်းၵဝ်ၶႃႈ လႆႈၵပ်းသိုပ်ႇၵၼ်တင်း ဢူၺ်းၵေႃႉထႆး ၸိူဝ်းပဵၼ် မိတ်ႉသတႃႇဢုတ်ႉ ၶုၼ်ၶျၢၼ်းၼၢၼ်း ပီႈလဵၵ်ႉလႄႈပီႈတီႈၶဝ်သေ သင်ႇသိုဝ်ႉၸၢၵ်ႈသူၺ်းသႅင် 50 လုၵ်ႈ တၢင်းမိူင်းထႆးၼၼ်ႉ တႃႇတင်ႈႁူင်းငၢၼ်းလင်ၼၼ်ႉ လႆႈဝႃႈပဵၼ်ႁူင်းငၢၼ်းလင်ဢၼ်ပဵၼ်ၵၢၼ်ပဵၼ်ငၢၼ်းတႄႉၼင်ႇၵဝ်ႇယဝ်ႉ။ တေႃႇဢဝ်မႃး ၸၢၵ်ႈၶုတ်းသႅင်လူင် ဢၼ်ပႃးၶိူင်ႈလုတ်ႇၽုၼ်ႇမုၵ်ႉၼမ်ႉ ၸိူဝ်းၼၼ်ႉသွင်လုၵ်ႈ ထိုင်ႁူဝ်မိူင်းသေ ၼႄပၼ်လၢႆးၶုတ်းသႅင် တူဝ်ထူပ်းတႃႁၼ်တီႈၵူၼ်းသိုၵ်း MTA ၶဝ်။ ၵူၺ်းၵႃႈ ပိုၼ်ႉတီႈဢၼ်ဢွၵ်ႇသႅင်လႅင်ၼၼ်ႉ ပႆႇၵတ်းယဵၼ်လႄႈသင် တေတၢင်ႇမႃးသေ တေႃႇဢဝ်ၶိူင်ႈၸၢၵ်ႈၸိူဝ်းၼႆႉၵႂႃႇထိုင် ၼႂ်းမေႃႇၼၼ်ႉၵေႃႈ ယၢပ်ႇယဵၼ်းလႄႈသင် ၶိူင်ႈၸၢၵ်ႈလူင်ၸိူဝ်းၼၼ်ႉ ၵိုတ်းၶၢင်ႉဝႆႉယူႇ ၼႂ်းႁူင်းဝႆႉၵုၼ်ႇသိၼ် တီႈမိူင်းမႂ်ႇၼၼ်ႉလႄႈသင် ပဵၼ်ဢၼ်မွင်ၸႂ်သေ ၸႂ်ဢမ်ႇလီသေဢိတ်း။ သႅင်မိူင်းၵုတ်ႈသွင်လုၵ်ႈ။ မိူဝ်ႈပီ 1994 95 ၼၼ်ႉ ၸဝ်ႈသႃႇထုၼ်းတင်းၵဝ်ၶႃႈ လႆႈႁူမ်ႈၵၼ်ဢဝ်ပုၼ်ႈၽွၼ်း လုမ်းၵပ်းသၢၼ် MTA ဢၼ်ႁွင်ႉဝႃႈ ႁိူၼ်းလၵ်ႉၵၢႆး ဢၼ်မီးတီႈလၵ်ႉၵၢႆး သွႆး 3 ၼႂ်းၵဵင်းမႂ်ႇၼၼ်ႉ ၵမ်ႈပႃႈၼမ်တႄႉ ပိူၼ်ႈႁွင်ႉၵၼ်ႁူႉၸၵ်းဝႃႈ ႁိူၼ်းၶုၼ်သႃႇၼႆၵူၺ်း။ ၵေႃႉဢၼ်ဢဝ်ပုၼ်ႈၽွၼ်းႁပ်ႉသူင်ႇပၼ်ၵူၼ်းၶႆႈၵူၼ်းၼၢဝ် ၼႂ်းႁိူၼ်းၵူၼ်းသိုၵ်းၶဝ် ၵူၼ်းသိုၵ်းၸိူဝ်းမၢတ်ႇၸဵပ်းၶဝ် ထိုင်ႁူင်းယႃႁွင်ႈယႃ တီႈၵဵင်းမႂ်ႇၼႆႉသမ်ႉ ပဵၼ်ပီႈၶုၼ်သၢင်ႇ ပီႈၸၢႆးလူၼ်း မေႃၸႂ်လႅင်းလႄႈ ၵူၼ်းထႆး မေႃဝိၼႆးၶဝ်ၸိူဝ်းၼၼ်ႉယဝ်ႉ။ ယူႇတီႈ MTA ဢဝ်ပုၼ်ႈၽွၼ်းသေ ယူတ်းယႃပၼ်မူတ်း ၽႂ်ဢမ်ႇတပ်ႉသဵင်ႈငိုၼ်းၸွမ်းထႅင်ႈ။ ပီႈၸၢႆးသူၺ်ႇတင်းပီႈၸၢႆးလိူၼ်းၶႃသွင်ၵေႃႉ ယူႇၵဵင်းမႂ်ႇၼၼ်ႉ မႃးမွၵ်ႇလၢတ်ႈၸဝ်ႈသႃႇထုၼ်း ပီႈၶုၼ်သၢင်ႇလႄႈၵဝ်ၶႃႈ တီႈႁိူၼ်းလၵ်ႉၵၢႆးဝႃႈ မိူဝ်ႈလဵဝ်တီႈမိူင်းတႆးၼႆႉ မီးဝႆႉမေႃႇသႅင်မႂ်ႇ ဢၼ်လူင်ပွင်ၸိုင်ႈပႆႇႁူႉၸွမ်းၼၼ်ႉ လုၵ်ႉတီႈမေႃႇသႅင်ၼၼ်ႉသေ လႆႈမႃးသႅင်ၵိုင်ႇမိူင်းလုၵ်ႈၼိုင်ႈ။ ၶႂ်ႈႁႂ်ႈၸဝ်ႈၶုၼ်သႃႇလႆႈသႅင်လူင်လုၵ်ႈၼႆႉ ၽၢႆႇၸဝ်ႈၶုၼ်သႃႇ မီးတၢင်းၵပ်းသိုပ်ႇၼမ်လႄႈ သင်ၶၢႆလႆႈတေႃႇထိုင်ၼွၵ်ႈမိူင်းၼႆ ၸၢင်ႈလႆႈတေႃႇလႃႇၼပ်ႉႁူဝ်လၢၼ်ႉမၼ်း MTA ၵေႃႈတေမီးၽွၼ်းလီတင်းၼမ်ၼႆယဝ်ႉ။ ၶဝ်လၢတ်ႈဝႃႈ ႁႂ်ႈႁဝ်းၶႃႈၵပ်းသိုပ်ႇပွင်ႇၶၢဝ်ႇပၼ်လွင်ႈၼႆႉ တီႈၸဝ်ႈၶုၼ်သႃႇၼႆယဝ်ႉ။ လိူဝ်ၼႆႉ ၶႃသွင်ၵေႃႉဢဝ်ဢွၵ်ႇသႅင်လူင် ဢၼ်တေၼၵ်းမွၵ်ႈ 50 ၵီႇလူဝ်ႇၵရမ်ႇၼၼ်ႉ ၼႄႁဝ်းၶႃႈ ၽိူဝ်ႇႁဝ်းၶႃႈလႆႈႁၢႆးငၢၼ်းထိုင်ငဝ်ႈၸိုင်ႈႁူဝ်မိူင်း တီႈၸဝ်ႈၶုၼ်သႃႇၼၼ်ႉယဝ်ႉ။ တၢမ်တူဝ်ၸဝ်ႈၶုၼ်သႃႇ ဢတ်းသဵင်မၼ်း ၼႂ်းၶႅပ်းထဵပ်ႈသေ ၸီႉသင်ႇမႃးဝႃႈ ၸဵမ်ၵူၼ်းၸဵမ်သႅင် ႁႂ်ႈၶိုၼ်ႈမႃးႁူဝ်မိူင်းၼႆယဝ်ႉ။ ၸဝ်ႈသႃႇထုၼ်းၵေႃႈ လႆႈလၢတ်ႈႁႂ်ႈပီႈသူၺ်ႇ ယုမ်ႇၸႂ်တႄႉတႄႉသေ ဢဝ်သႅင်လူင်ၼၼ်ႉ ၶိုၼ်ႈမိူဝ်းထိုင်ႁူဝ်မိူင်း ဢၢပ်ႈပၼ်ၼႂ်းမိုဝ်းၸဝ်ႈၶုၼ်သႃႇ။ ၽိူဝ်ႇၸဝ်ႈၶုၼ်သႃႇလႆႈႁူႉၶၢဝ်ႇထႅင်ႈဝႃႈ ၼႂ်းမီးပီႈၸၢႆးသူၺ်ႇ ၵိုတ်းဝႆႉထႅင်ႈသႅင်လႅင်လုၵ်ႈၼိုင်ႈၼႆလႄႈ ၸီႉသင်ႇတီႈပီႈၸၢႆးသူၺ်ႇတင်းပီႈၸၢႆးလိူၼ်းၶႃ ႁႂ်ႈမႃးသူင်ႇသႅင်ၼၼ်ႉထိုင်ႁူဝ်မိူင်း။ မိူဝ်ႈၼၼ်ႉ ပီႈၸၢႆးသူၺ်ႇၵေႃႈ တူၵ်းၸႂ်သေ ဢွၼ်ဢဝ်တင်း ၸဝ်ႈႁၢၼ်သိုၵ်းမၢၼ်ႈထၢၵ်ႈ ၵေႃႉဢၼ်လၢတ်ႈဝႃႈ ပဵၼ်ၸဝ်ႈၶွင်သႅင်ၼၼ်ႉ ပႃးတင်းသႅင်လႅင် ဢၼ်ၼၵ်းမွၵ်ႈ 6.5 ၵီႇလူဝ်ႇၵရမ်ႇ ၶိုၼ်ႈၵႂႃႇထိုင်ႁူဝ်မိူင်းယူႇယဝ်ႉ။ ၸဝ်ႈၶုၼ်သႃႇၵေႃႈ ပၼ်ၸုမ်းပီႈၸၢႆးသူၺ်ႇၶဝ် လိုဝ်ႈသဝ်းတီႈႁူင်းသဝ်းၶႅၵ်ႇ ၼႂ်းသူၼ်မွၵ်ႇႁူဝ်မိူင်းသေ လုမ်းလႃးပၼ်ၶႅမ်ႉၶႅမ်ႉ။ ဝၢႆးၼၼ်ႉ ၸဝ်ႈၶုၼ်သႃႇ ၸင်ႇတူၵ်းလူင်းဝႃႈ သႅင်လႅင်လူင်သွင်လုၵ်ႈၼႆႉ တေတတ်းၶၼ်ဝႃႈ ငိုၼ်းထႆး 40 လၢၼ်ႉ တေပၼ်ငိုၼ်းလူင်ႈၼႃႈဢွၼ်တၢင်းၶိုင်ႈၼိုင်ႈ။ ပေႃးၶၢႆလႆႈသႅင်ၸိူဝ်းၼႆႉယဝ်ႉ ၸင်ႇတေ ပၼ်ငိုၼ်းၶိုင်ႈၼိုင်ႈ ဢၼ်ၵိုတ်းဝႆႉၼႆယဝ်ႉ။ ငိုၼ်းလူင်ၼႃၼၼ်ႉတႄႉ ၸွမ်းၼင်ႇႁပ်ႉပၢၵ်ႇႁပ်ႉသူပ်းဝႆႉၼၼ်ႉ ၸဝ်ႈၶုၼ်သႃႇၸႂ်ႉၵူၼ်းမၼ်းတီႈၵဵင်းမႂ်ႇ ၽႄသူင်ႇပၼ်လၢႆလၢႆပွၵ်ႈ။ ၸုမ်းပီႈၸၢႆးသူၺ်ႇၶဝ်တႄႉ လႆႈႁပ်ႉငိုၼ်း 20 လၢၼ်ႉဝၢတ်ႇသေ မီးႁိူၼ်းတိုၵ်း မီးၵႃး မၵ်းမီးလီပဵၼ်ၵႂႃႇယူႇယဝ်ႉ။ သႅင်လႅင်လူင်သွင်လုၵ်ႈၼႆႉ ၸဝ်ႈၶုၼ်သႃႇဢဝ်ဝႆႉၼႂ်းၽိူၼ် ၼႂ်းႁွင်ႈၽြႃးတီႈႁိူၼ်းမၼ်း ဢၼ်ၵေႃႇသၢင်ႈဝႆႉၼႂ်းသူၼ်မွၵ်ႇႁူဝ်မိူင်းၼၼ်ႉ လီလီငၢမ်းငၢမ်း။ မိူဝ်ႈၶႃႈႁွတ်ႈၵႂႃႇၼၼ်ႉ ၶႃႈႁဝ်းၶဝ်ႈတူၺ်းၼႂ်းႁွင်ႈဝႆႈၽြႃး ဢၼ်ဝႆႉသႅင်ၼၼ်ႉသေ ၸႂ်ႉၶႃႈသူးတွင်းဝႃႈ ႁႂ်ႈၸဵဝ်းလႆႈၶႆဢွၵ်ႇသႅင်ၸိူဝ်းၼႆႉ။ သင်သႅင်လႅင်လူင်ၸိူဝ်းၼႆႉ ဢွၵ်ႇတႄႉ မိူင်းတႆးႁဝ်းလႆႈၶိုၼ်းယဝ်ႉ ဝႃႈၼႆ။ ဝၢႆးလင်ၼၼ်ႉ ၸဝ်ႈၶုၼ်သႃႇ ၵပ်းသိုပ်ႇဢူၺ်းၵေႃႉ ၵူၼ်းၵႃႉသႅင် ၼၢႆးသထေးလူင် ၶျႄႇလီႇတီႇသျႅၵ်ႉ လႄႈ ၽူႈလူင်ႉလႅၼ်ႇပၢႆးလိၼ် မိတ်ႉသတႃႇသၢႆႇမွၼ်ႇ လုၵ်ႉတီႈမိူင်းဢမေႇရိၵၢၼ်ႇ မႃးထိုင်ႁူဝ်မိူင်း ပိူဝ်ႈတႃႇတေၵူတ်ႇထတ်းတူၺ်း သႅင်လူင်ၸိူဝ်းၼႆႉ။ ၶႃသွင်ၵေႃႉ ၵူတ်ႇထတ်းယဝ်ႉၵေႃႈ ပႆႇပဵင်းပေႃးႁၢၼ်ႉၸႂ်လႄႈ သူင်ႇၵႂႃႇထိုင်ႁွင်ႈၵၢၼ် SGS တီႈမိူင်းၵွၵ်ႇသေ ၸႂ်ႉၵူတ်ႇထတ်းထႅင်ႈ။ ၵမ်းလိုၼ်းသုတ်း လႆႈႁူႉဝႃႈ ၼမ်ႉၶႅင်သႅင်ၸိူဝ်းၼႆႉ မီးတေႃႇထိုင်ၵဝ်ႈၼႆသေတႃႉ ဢွင်ႈတီႈဢွၵ်ႇသႅင်လူင်ၸိူဝ်းၼႆႉ ပဵၼ်တၢင်းဢႃႇၾရိၵၵူၺ်း။ ပဵၼ်သႅင်ဢၼ်ယႂ်ႇဢၼ်လူင် ဢမ်ႇမီးၵႃႈၶၼ်သင်သေ ပိူၼ်ႈပၢႆးၶၢႆပဵၼ်ၸွႆႉ ၸွမ်းတၢင်း တၢင်းဢႃႇၾရိၵၼၼ်ႉ ဝႃႈၼႆ။ ၸဝ်ႈၶုၼ်သႃႇ ယၢမ်ႈလၢတ်ႈဝႃႈ ပေႃးဢွၵ်ႇသႅင်ယဝ်ႉ ၸင်ႇတေပၼ်ၼမ်ႉတွၼ်းတႃႇသူ ၼႆလႄႈ ၸဝ်ႈသႃႇထုၼ်း ပီႈၶုၼ်သၢင်ႇတင်းၶႃတႄႉ မိူၼ်တင်းၵူၼ်းတိူဝ်ႉထီႇဝႂ်ထီႇ သမ်ႉတူၵ်းႁႆလႄႈ ဢမ်ႇတၼ်းလႆႈၺႃးသင်ၼၼ်ႉယဝ်ႉ။ ၵမ်းလိုၼ်းသုတ်း သႅင်လူင်သွင်လုၵ်ႈၼၼ်ႉ ဢဝ်ၵႂႃႇႁူင်းငၢၼ်းသူၺ်ႇသႅင်မိူင်းမႂ်ႇသေ ၸၢမ်းတတ်းတူၺ်း ပဵၼ်လၢႆပွတ်းလၢႆတွၼ်ႈပႅတ်ႈယူႇယဝ်ႉ။ ၼၢႆးသထေး ၶျႄႇလီႇတီႇသျႅၵ်ႉၵေႃႈ ဝၢႆးသေပွၵ်ႈမိူဝ်းမိူင်းမၼ်းၼၢင်းယဝ်ႉၼၼ်ႉ ထၢင်ႇတႄႉတေၶုၵ်းၸႂ်လႆႈ ဢၼ်ၸဝ်ႈၶုၼ်သႃႇ ဢႅပ်ႇၼူမ်ၵႅမ်ႈဢွၼ်ႇမၼ်းၼၢင်း ၶမ်ႈၶိုၼ်း ဝၢၼ်းဢၼ်လႆႈၽၢတ်ႇယၢၼ်ႁူဝ်မိူင်းသေ တေၼွၼ်းလပ်းၾၼ်လီယူႇယဝ်ႉႁိုဝ်ၵေႃႈ ဢမ်ႇႁူႉၶႃႈယဝ်ႉ။ သိုၵ်းတိၼ်ၼၢင်းယိင်း ရေႇရီႇသျူဝ်ႇ ၶပ်ႉႁၢင်ႈၶိူင်ႈတင်းသႅင်လႅင်။ လုၵ်းလုၵ်ႈၼိုင်ႈ ဢၼ်တိတ်းၸပ်းၵၼ်တင်းႁူင်းငၢၼ်းသူၺ်ႇသႅင် တီႈႁူဝ်မိူင်းၼၼ်ႉ လႆႈႁၢင်ႈႁႅၼ်းဝႆႉပဵၼ်ႁွင်ႈၵဵပ်းၶွင်ၶုၼ်သႃႇ ၸိုဝ်ႈႁွင်ႉဝႃႈ KS Collection။ ၵႅဝ်ႈသႅင်ငိုၼ်းၶမ်း ၸိူဝ်းဢၼ်တေဢၢၼ်းတွၼ်ႈပၼ်ပိူၼ်ႈၸိူဝ်းၼႆႉ မၼ်းၸဝ်ႈဢဝ်သိမ်းဝႆႉၼႂ်းႁွင်ႈၼၼ်ႉ။ ပိူဝ်ႈတႃႇတေလႆႈၵႅဝ်ႈသႅင်ငိုၼ်းၶမ်း ဢိၵ်ႇတင်းသႅင်ၶဵဝ်ၸိူဝ်းၼႆႉတႄႉ ၸဝ်ႈၶုၼ်သႃႇပွႆႇၵူၼ်းၸိူင်ႉၼင်ႇ လုင်းဢွင်ႇၸီးလႄႈ ပႃႇရႃႇယီႇၶဝ် ၵႂႃႇသိုဝ်ႉဢဝ်ၼႂ်းမိူင်းမၢၼ်ႈ။ ပေႃးမီးၶႅၵ်ႇၶိုၵ်ႉတွၼ်းၶဝ်လႄႈ ၸဝ်ႈၵၢၼ်မၢၵ်ႈမီးလူင်တင်းမိူင်းထႆးၶဝ် မႃးလႄႇထိုင်ႁူဝ်မိူင်းမိူင်းမႂ်ႇၼႆၸိုင် ဢဝ်ၵႅဝ်ႈသႅင်ငိုၼ်းၶမ်းၸိူဝ်းၼၼ်ႉ တွၼ်ႈပၼ်မေးၼၢင်းၶဝ်။ တီႈၼိူဝ်ႁၢၼ်ႉၼႂ်းႁွင်ႈၼၼ်ႉ တေတမ်းဝႆႉ ဝႅၼ်သႅင်ၶဵဝ်၊ မွင်းၵူၺ်းသႅင်ၶဵဝ်၊ သၢႆဢႅဝ်သႅင်ၶဵဝ်၊ မွင်းၵူၺ်းသႅင်လႅင်၊ သၢႆၶေႃးသႅင်လႅင် ၸိူဝ်းၼႆႉ။ မီးထႅင်ႈၶဵင်ႇႁၢၼ်ႉဢၼ်ၼိုင်ႈ သမ်ႉတေမီးသွၵ်းတိၼ်ၼၢင်းယိင်းတိုဝ်း လႄႈ လီႇသျႃး ဢၼ်ဢဝ်ၶမ်းတင်းသႅင်လႅင် ၶပ်ႉသႂ်ႇၸွမ်းၵၼ်ဝႆႉၼၼ်ႉယဝ်ႉ။ သွၵ်းတိၼ်ၼၢင်းယိင်းတိုဝ်းၸိူဝ်းၼၼ်ႉ ဢဝ်သႂ်ႇဝႆႉၼႂ်းထူင်ၶတီႇပႃႇ သီသွမ်ႇၵႄႇ ဢၼ်တွၵ်ႇတူဝ်လိၵ်ႈသီၶမ်းဝႆႉဝႃႈ KS Collection ၼႆၵွၼ်ႇယဝ်ႉ။ လိူဝ်သေထူင်သွၵ်းတိၼ်ၸိူဝ်းၼၼ်ႉ ယင်းသႂ်ႇဝႆႉၼႂ်းတိူၵ်ႈမႆႉဢွၼ်ႇ ဢၼ်ၶႅၵ်းဝႆႉႁၢင်ႈမွၵ်ႇႁၢင်ႈမႂ် ယဝ်ႉၸင်ႇၶပ်ႉတမ်းပၢႆးၼႄဝႆႉၼိူဝ်ၶဵင်ႇႁၢၼ်ႉၼၼ်ႉ။ တၢင်တူဝ်ၸဝ်ႈၶုၼ်သႃႇ ဢွၵ်ႇပႅပ်ႇယၢင်ႇတႃႇသွၵ်းတိၼ်ၸိူဝ်းၼၼ်ႉသေ ၶႃႈႁဝ်းလႆႈၵႂႃႇဢၢပ်ႇတီႈႁူင်းငၢၼ်းသွၵ်းတိၼ်ၸိုဝ်ႈလိုဝ်းလင် ၼႂ်းမိူင်းၵွၵ်ႇပုၼ်ႉၵွၼ်ႇယဝ်ႉ။ လႆႈလိုဝ်ႈသဝ်းတီႈႁိူၼ်းပီႈသႅင်ယႃႉၶဝ် ၼႂ်းသဵၼ်ႈတၢင်း ထၼူၼ်းၸၼ် မိူင်းၵွၵ်ႇသေ တႃႇဢဝ်ၶမ်းတင်းသဵင်ႈ တေႁၢင်ႈၶိူင်ႈတီႈသွၵ်းတိၼ်ၼၼ်ႉတႄႉ လႆႈဢၢပ်ႇတီႈၸၢင်ႈၶမ်းၸၢႆးသႂ်ႇ။ တိူၵ်ႈမႆႉသႂ်ႇသွၵ်းတိၼ်တႄႉ မိူဝ်းဢၢပ်ႇတီႈၵဵင်းမႂ်ႇၶိုၼ်း ယွၼ်ႉပိူဝ်ႈလၢႆးမိုဝ်းမွၵ်ႇမႂ်ၼႆႉ ၵူၼ်းၵဵင်းမႂ်ႇၶႅၼ်ႇလိူဝ်။ သႅင်လႅင်ဢၼ်လဵၵ်ႉဢၼ်ဢွၼ်ႇ ၸိူဝ်းတေၶပ်ႉသႂ်ႇတီႈသွၵ်းတိၼ်ၸိူဝ်းၼၼ်ႉတႄႉ သင်ႇဢဝ်တီႈသၢႆၵပ်းသိုပ်ႇ လုင်းဢွင်ႇၸီးသေ သိုဝ်ႉဢဝ်ၼင်ႇလႆႈၸႂ်။ မေးၼၢင်းလုင်းဢွင်ႇၸီးၼႆႉ ပဵၼ်ပီႈတူဝ်ၵူၼ်းသႅၼ်ဝီ ၶၢႆႉမႃးယူႇတီႈႁူဝ်မိူင်းမိူင်းမႂ်ႇ ၸွမ်းဢူႈၶဝ် လုင်းလႃႉသူၺ်ႇ။ ႁိူၼ်းၶဝ်မီးႁိမ်းၶူဝ်ဢၼ်လုၵ်ႉတီႈႁူင်းငၢၼ်းသွႆးသႅင် ဢွၵ်ႇမႃးၼၼ်ႉၵမ်းလဵဝ်ယဝ်ႉ။ လုင်းလႃႉသူၺ်ႇတႄႉ တင်ႈႁူင်းငၢၼ်းမႄးၵႃးဝႆႉသေ ပီႈတူဝ်ၼႆႉသမ်ႉပဵၼ်ၵူၼ်းတူင်ႉၼိုင်ၼႂ်းၸုမ်းၼၢင်းယိင်းယဝ်ႉ။ ပေႃးမိူဝ်းႁူင်းၵၢၼ်သွႆးသႅင်မိူင်းမႂ်ႇၼႆ ၶဝ်ႈဝႄႉတီႈႁိူၼ်းၶဝ်တႃႇသေႇ ဝႆႉမိူၼ်ႁိူၼ်းပီႈႁိူၼ်းၼွင်ႉသေ ၵိၼ်ယႅမ်ႉတီႈႁိူၼ်းၶဝ်တႃႇသေႇယဝ်ႉ။ ၼင်ႇလႆႈတွင်းဝႆႉလီလီၼၼ်ႉ ၸိူဝ်းဢၼ်ယၢမ်ႈလႆႈႁပ်ႉၶူဝ်းတွၼ်ႈသွၵ်းတိၼ် ရႄႇတီႇသျႃး တီႈၸဝ်ႈၶုၼ်သႃႇၼႆႉ မီးၼင်ႇၼႆ။ ၼၢႆးသထေး သျႄႇရီႇတီႇသျႅၵ်ႉ လုၵ်ႉဢမေႇရိၵၢၼ်ႇမႃးႁူဝ်မိူင်းၼၼ်ႉ တၢမ်တူဝ်ၸဝ်ႈၶုၼ်သႃႇတွၼ်ႈပၼ် သွၵ်းတိၼ်ၶပ်ႉသႅင်ၵူႈၼိုင်ႈ ပုၼ်ႈတႃႇ လႄႇတီႇ ပရွၵ်ႉၶႅတ်ႉ။ မိူင်းဢိင်းၵလႅၼ်ႇၼၼ်ႉတႄႉ လႆႈပၼ်မိူဝ်ႈမၼ်းၼၢင်းမႃးၵဵင်းမႂ်ႇၸွမ်းၽူဝ်မၼ်း ၽူႈတႅၼ်းၽွင်းထၢၼ်ႈၼိူဝ် Rod Brookes ၼႂ်းပီ 1992 ၼၼ်ႉ။ ၸဝ်ႈၶိုၼ်းသႂ်တင်းႁဝ်းၶႃႈ လႆႈၵႂႃႇပၼ်ထိုင် ႁူင်းႁႅမ်း ပရႃႇၸႃႇၵဵင်းမႂ်ႇ တီႈၶႃပူႇဢွၵ်ႇ လိုဝ်ႈသဝ်းၼၼ်ႉ။ ယဝ်ႉၵေႃႈ လႆႈလၢတ်ႈၼႄၶေႃႈၵႂၢမ်း ဢၼ်ၸဝ်ႈၶုၼ်သႃႇၽၢၵ်ႇမႃးၼၼ်ႉ ၸိူင်ႉၼင်ႇ ႁေႃႁိူၼ်းလိုဝ်ႈသဝ်းၶဝ်ႈမႆႈ တႃႇၸဝ်ႈၵိၼ်မိူင်းလႄႈ မႄႈၼၢင်းတေလိုဝ်ႈသဝ်းလႆႈၼႆႉ ၵေႃႇသၢင်ႈဝႆႉတီႈမိူင်းမႂ်ႇ ၸမ်တေယဝ်ႉယဝ်ႉ။ ၸဝ်ႈၶုၼ်သႃႇမွင်းပႂ်ႉ မိူဝ်ႈလႂ် ၸဝ်ႈၵိၼ်မိူင်းၶဝ်ပူႇဢွၵ်ႇ တေမႃးယူႇလိုဝ်ႈႁိူဝ်ႉလိုဝ်ႈၸႂ် ၼႆယဝ်ႉ။ ထႅင်ႈၵမ်းၼိုင်ႈ ဢၼ်လႆႈႁပ်ႉသွၵ်းတိၼ် ရႄႇတီႇသျႃးၼၼ်ႉ ပဵၼ်ၵူၼ်းပၢႆးမွၼ်း ႁွင်ႉၵႂၢမ်းၸိုဝ်ႈသဵင်လိုဝ်းလင် ၼႂ်းမိူင်းထႆး ၵေႃႉႁၢင်ႈလီႁၢင်ႈလဝ်း ၸိုဝ်ႈဝႃႈ ၼၢင်းၵႅဝ်ႈသႅင်လႃႈ ၼၼ်ႉယဝ်ႉ။ ပႃးတင်းပီႈတိမ် တီႈမႄႈႁွင်ႈသွၼ် တၢမ်တူဝ်ၶႃႈ လႆႈၵႂႃႇပၼ်ထိုင်တီႈမိူင်းၵွၵ်ႇ။ ဝၢႆးလင်ၼၼ်ႉ လႆႈထွမ်ႇငိၼ်း ၼႂ်းႁၢႆးငၢၼ်းၵၢၼ်ၶၢဝ်ႇၵၢင်ၶမ်ႈ BBC ပွႆႇသဵင်မႃး။ ၶုၼ်ႁေႃၶမ်းယႃႈၽိၼ်ႇ ၶုၼ်သႃႇၼႆႉ လုၵ်ႉတီႈၵၢၼ်ယႃႈမဝ်းၵမ်သေ တေလႅၵ်ႈလၢႆႈၶဝ်ႈၸူး ၵၢၼ်ႁဵတ်းဢွၵ်ႇသွၵ်းတိၼ် ရႄႇတီႇသျႃး ဢၼ်ဢဝ်သႅင်ၶပ်ႉၸႅၼ်ႇႁၢင်ႈၶိူင်ႈ ဢမ်ႇႁိုင်ဢမ်ႇၼၢၼ်း တီႈႁူင်းၶၢႆၵုၼ်ႇသိၼ်ယႂ်ႇလူင်ၸိူဝ်းၼၼ်ႉ တေလႆႈႁၼ်သွၵ်းတိၼ် ရႄႇတီႇသျႃး ၶုၼ်သႃႇႁဵတ်းၶၢႆၼၼ်ႉ ၼႆယဝ်ႉ။ တႃႇၸဝ်ႈၶုၼ်သႃႇၵေႃႈ လႆႈၸိုဝ်ႈသဵင်လီၵႂႃႇၼၼ်ႉၼႃႇ။ မိူဝ်ႈပီ 2012 လိူၼ်မေႇ တီႈၵဵင်းမႂ်ႇ မီးပၢင်ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA မႃးဢုပ်ႇဢူဝ်းၵၢၼ်ငမ်းယဵၼ်ၼၼ်ႉ လႆႈႁၼ် ၶုၼ်သူႉပိင်း ၵေႃႉပဵၼ်ၽူႈသိုဝ်ႇၶၢဝ်ႇ Bangkok Post ၵေႃႈ ပႃးမႃးၸွမ်း။ ၽိူဝ်ႇလႆႈဢုပ်ႇမၼ်းလွင်ႈၸဝ်ႈၶုၼ်သႃႇယဝ်ႉ မၼ်းၵေႃႈမွၵ်ႇလၢတ်ႈၼႄၶိုၼ်းဝႃႈ ၸဝ်ႈၶုၼ်သႃႇၵေႃႈ ယၢမ်ႈၸႂ်ႉမၼ်း ဢဝ်ဝႅၼ်သႅင်ၶဵဝ် ၵႂႃႇတွၼ်ႈပၼ်တီႈၼၢင်းၵႅဝ်ႈသႅင်လႃး ပဵၼ်ၵေႃႉလဵဝ်ၵၼ်ၼၼ်ႉၼႆလႄႈ ႁဝ်းၶႃႈသွင်ၵေႃႉ လႆႈၶူဝ်ၸွမ်းၵၼ်ၵွၼ်ႇယဝ်ႉ။ မိူဝ်ႈလႆႈႁူပ်ႉထူပ်းၵၼ်တင်းလုင်းဢွင်ႇၸီး တီႈတႃႈၵုင်ႈၼၼ်ႉ မၼ်းလၢတ်ႈၼႄတီႈၶႃႈဝႃႈ ယွၼ်ႉပိူဝ်ႈၸဝ်ႈဢူႈၶုၼ်သႃႇလႄႈ မၼ်းၸင်ႇၽႅဝ်မႃး ၼႂ်းတူင်ႇဝူင်းၵႃႉၶၢႆသႅင်။ ၸဝ်ႈဢူႈပဵၼ်ၶူးသွၼ်ငဝ်ႈမိုဝ်းမၼ်း ၵွပ်ႈၼႆ ဢမ်ႇလိုမ်းၵုင်ႇမုၼ်ၸဝ်ႈဢူႈသေပွၵ်ႈၼႆယဝ်ႉ။ ဝၢႆးလင်ၼၼ်ႉ လုင်းဢွင်ႇၸီးၵေႃႈ ဢွၵ်ႇသႅင်ၶဵဝ်သေ တင်းလႆႈၵၢၼ်ၸွႆႈထႅမ်ၵူၼ်းၼမ် ဢၼ်မီးၸိုဝ်ႈဝႃႈ ၵုင်ႇမုၼ်ယႂ်ႇလူင် ဢူႈတင်းမႄႈ ၵျေးၸူးၸေးလ မိၼေႇပ ၼႆသေ လႆႈလူႇလႆႈတၢၼ်းမႃးတင်းၼမ်။ ယွၼ်ႉၼႆ ယူႇတီႈလူင်ပွင်ၸိုင်ႈသေ ယင်းယွင်ႈယေႃးပၼ်ၸိုဝ်ႈသဵင်လီ တီႈၶဝ်ပူႇဢွၵ်ႇ တုတႃႇမမၼိ သေႃးတတရ လႄႈ တုတႃႇမလိင်ႇၵီႇ ၸိူဝ်းၼႆႉၵွၼ်ႇယဝ်ႉ။ မိူဝ်ႈလဵဝ် လုင်းဢွင်ႇၸီး ပဵၼ်ဝႆႉႁူဝ်ပဝ်ႈမုၵ်ႉၸုမ်းပေႃႈလဵင်ႉၵၢၼ်သႅင် တိူင်းၸႄႈၵႅင်းယူႇယဝ်ႉ။